ၼမ်ယဝ်ႉၼႆၶႃႈၼေႃႈ။ ႁဝ်းဝႃႈ 4 မူင်း ႁႂ်ႈမၼ်းယဝ်ႉတူဝ်ႈၼႆၶႃႈၼေႃႈ။ 4 မူင်းၼႆႉ ႁႂ်ႈမၼ်းယဝ်ႉတူဝ်ႈၼႆ တၢင်းႁဝ်းၶႃႈ တေပႂ်ႉႁပ်ႉရၢင်းဝၼ်းလႄႈသင် ႁဝ်းၶႃႈပႂ်ႉဢဝ်ၽွၼ်းၶႃႈၼႅၼ်းလႄႈသင်ၼႆ တေႃႇၶႃႈလႆႈႁပ်ႉသူးရၢင်းဝၼ်းၼႆၵေႃႈ 4 မူင်း ႁႂ်ႈမၼ်းယဝ်ႉတူဝ်ႈၼႆၶႃႈၼေႃႈ။ မိူဝ်ႈဝႃး ၶႃႈၶဝ်ဢွၵ်ႇ ပီႈၼွင်ႉၶဝ်ဝႆႉဝႃႈ 8 မူင်းၶိုင်ႈ ဢဝ်မႃးထိုင်ၼႂ်းပၢင်ပွႆးၼႆႉၼေႃႈ။ 8 မူင်းၶိုင်ႈၼႆႉ ၶႃႈၶဝ်မႃးၼႆႉ ပႆႇမီးၽႂ်ၶႃႈၼေႃႈ။ ၵွပ်ႈပိူဝ်ႈပီႈၼွင်ႉၶဝ်မႃးလၢတ်ႈၼႃႇၼေႃႈ။ ၵမ်ႈၽွင်ႈၼႆႉ 10 မူင်းၼႆႉ လႆႈမႃးထိုင်ၼႆႉၼေႃႈ။ မၼ်းပႃးလူၺ်ႈၵမ်ႇမၵၢၼ်ၶႃႈ၊ မၼ်းပႃးလူၺ်ႈပီႈၼွင်ႉၶဝ်ၶႃႈၼေႃႈ။ ပီႈၼွင်ႉၶဝ် မၢင်ၵေႃႉၼႆႉ မႃးၸဝ်ႉယူႇၵေႃႈ မၼ်းၸႂ်ႈၵူႈၵေႃႉၼေႃႈၶႃႈ။ ဢၼ်မႃးတူၵ်းလိုၼ်းၼႆႉၵေႃႈမီး တေမီးလၢႆပွၵ်ႈယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶဝ်ယူႇၵႆၶႃႈၼေႃႈ။ ၼႆၵေႃႈ ႁဝ်းၶႃႈ ဝႃႈပဵၼ်တၢင်းၽိတ်းၽႂ်ၶႃႈၼေႃႈ။ လႄႈ ႁဝ်းၶႃႈလႆႈ ၵွပ်ႈပိူဝ်ႈၶၢဝ်းယၢမ်းႁဝ်းၶႃႈလႆႈ တေၵႃႈမၼ်းလႃႈၵႂႃႇၼိုင်ႈလႄႈ ႁဝ်းၶႃႈလႆႈႁိပ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈ ၵွပ်ႈပိူဝ်ႈႁဝ်းၶႃႈ ၶွပ်ႈၶုမ်ဝေးလႃးဝႆႉဝႃႈ 8 မူင်းၶိုင်ႈ ႁဝ်းၶႃႈတေလႆႈၵႃႈ 9 မူင်း 9 မူင်းၼႆႉ ထိုင်ၶိင်ႇၼႆႉ ၶိင်ႇၼႆႉ ႁဝ်းၶႃႈတေယဝ်ႉၼႆ ၵွပ်ႈပိူဝ်ႈႁဝ်းၶႃႈ ၵပ်းဝေးလႃးဝႆႉၸိူင်ႉၼၼ်လႄႈ ႁဝ်းၶႃႈ ၸင်ႇၵွႆႈပၵ်းပၢၵ်ႇဝႃႈ 8 မူင်းၶိုင်ႈ ႁႂ်ႈထိုင်ၼႂ်းပၢင်ပွႆးၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ 8 မူင်းၶိုင်ႈၼၼ်ႉ မၼ်းထိုင်ၼႂ်းပၢင်ပွႆးၵၼ်ၵူႈၵေႃႉလႄႈ မၼ်းၸင်ႇတေယဝ်ႉလႃႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပေႃးယဝ်ႉလႃႈၼႆ ၵွပ်ႈပိူဝ်ႈဝႃႈ မၼ်းမီးၵၢၼ်လၢႆဢၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁႂ်ႈပွင်ႇၸႂ်ၵၼ်ၵူႈၵေႃႉ ၵူႈပွၵ်ႈပွၵ်ႈသေၵမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပီႈၼွင်ႉႁဝ်းၶႃႈၼေႃႈ ဝၼ်းပဵၼ်ပႅတ်ႇၼႆႉၼႆၶႃႈၼေႃႈ။ ၸႂ်ႉၵႂႃႇ 7 ၼႃးထီးပၢႆယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၶႃႈၼမ်ၶႃႈၼေႃႈ။ ပီၼႃႈၽၢၼ်ႇမႃးၼႆႉၵေႃႈ ၶႃႈၶိုၼ်းမီးပထၼႃးမႂ်ႇၶႃႈၼေႃႈ၊ ပထၼႃးမႂ်ႇ။ ႁဝ်းၶႃႈၸၵ်းၶွပ်ႈၶုၼ်ဝေးလႃး ႁႂ်ႈမၼ်းလႆႈ 5 ၼႃးထီးၶႃႈၼေႃႈ၊ ပွၵ်ႈလႂ်သေဢမ်ႇဝႃႈၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႃႈမႃးႁူမ်ႈၵၼ်ၼႆႉၵေႃႈ မီးပဵၼ် 14 15 ပွၵ်ႈ မၼ်းဢမ်ႇၸႂ်ႈငၢႆႈငၢႆႈၼႆၶႃႈၼေႃႈ။ ၸႂ်ႉၶၢဝ်းယၢမ်းၵႂႃႇ ၵေႃႈမၼ်းလႆႈၸႂ်ႉၶၢဝ်းယၢမ်းၼမ်ၼႆလႄႈ ႁႂ်ႈၶွပ်ႈၶုၼ်ဝေးလႃးလႆႈသိုပ်ႇၵႂႃႇ မၼ်းသေၵမ်းၶႃႈ။ ဢေႃႈ ဝေးလႃးႁဝ်းၶႃႈၵေႃႈ ႁၢင်ႈလီယဝ်ႉၼႆၶႃႈၼေႃႈ။ ၵွႆးၵႃႈ ပူၼ်ႉၸူမ်းၵူမ်ႈတင်ႈယဝ်ႉၼႆၶႃႈဝႃႈၼႆ။ သမ်ႉတေႁိုဝ် ပေႃးၶိုၼ်းႁွတ်ႈ ပေႃးပဵၼ်ထၢင်ႇၸွမ်းဢၼ်ပႆႇလႆႈၵႃႈၼေႃႈ။ ပေႃးႁွတ်ႈ ႁႂ်ႈၸွင်ႇလႆႈပဵၼ်ၼႆ မၼ်းသေဝေးလႃးၼႃႇၼေႃႈ။ ပွႆးၼႆႉပဵၼ်ပွႆးယူႇၼႆၶႃႈၼေႃႈ။ ၵွပ်ႈပိူဝ်ႈလၢႆးၵၢၼ်ၵေႃႈ တိုၵ်ႉမီးၼမ် လႄႈ ၶဝ်ႁၼ်ၸႂ်တင်း ၵမ်ႇမၵၢၼ်ႁဵတ်းငၢၼ်းၽွင်ႈၼႆၶႃႈၼေႃႈ။ ပေႃးဝႃႈတႄႉတႄႉ ၶႂ်ႈႁႂ်ႈတေႃႇထိုင်မိူဝ်ႈၽုၵ်ႈၵွၼ်ႇၼႃႇၼေႃႈ။ သိုပ်ႇတေႃႇ ပီႈၼွင်ႉႁဵၼ်းတၢင်ႇၼႂ်းၼႆႉ တေပဵၼ်ပွၵ်ႉ 10 ၼႆၶႃႈၼေႃႈ။ ဢေႃႈ ဝေးလႃးၵေႃႈထိုင်ယဝ်ႉၼႆၶႃႈၼေႃႈ။ ၶုပ်ႉဝေးလႃးပၼ်ၽွင်ႈၼႆၶႃႈၼေႃႈ။ ၸူမ်းသိူဝ်းတႄႉတီႈၶႃႈ။ သိုပ်ႇတေႃႇၵႂႃႇ ပဵၼ်ပီႈၼွင်ႉပွၵ်ႉ 10 ၶႃႈ ပွၵ်ႉ 10 ဢိူဝ်ႈ။